လွၵ်းလၢႆးလွၵ်ႇလႅၼ်ၼႆႉ မီးဝႆႉလၢႆသႅၼ်းလၢႆမဵဝ်း။ ၵူၼ်းလွၵ်ႇလႅၼ် သူင်ႇလိင်ႉမႃးၼႂ်းၾူၼ်းသေ ႁႂ်ႈတဵၵ်းႁႂ်ႈႁဵတ်းၸွမ်း။ ၵမ်ႈၼမ်ဢၼ်ၵႆႉၺႃးၵေႃႈ ၵူၼ်းလွၵ်ႇလႅၼ်ၶဝ် သိူဝ်ႇၾူၼ်းမႃးယွၵ်ႇလႅၼ်ဝႃႈ တိူဝ်ႉထီႇတိူဝ်ႉလၢင်းဝၼ်းၼႆသေ ႁႂ်ႈဢူၼ်းပၼ်ငိုၼ်းၸိူဝ်းၼႆႉၵေႃႈမီး။ မၢင်ၸိူဝ်းပွမ်ၸိုဝ်ႈပွမ်သဵင် မိူၼ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇသေ သိုပ်ႇၾူၼ်းယွၼ်းငိုၼ်းၸိူဝ်းၼႆႉၵေႃႈ ယၢမ်ႈႁၼ်မီးမႃး။ ၵမ်ႈၽွင်ႈသမ်ႉ ဢဝ်ၼႃႈၵၢၼ်ႁဵတ်းၼႃႈတိူဝ်ႈ လွၵ်ႇလႅၼ်ဝႃႈလႆႈငိုၼ်းၼမ်ၼႆသေ ယွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈ တၢင်ႇတီႈတၢင်ႇဝဵင်းၸိူဝ်းၼႆႉၵေႃႈ မီးတင်းၼမ်။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးယွၵ်ႇလႅၼ်ၼၼ်ႉ ယႃႇယုမ်ႇပိူၼ်ႈငၢႆႈ။ သင်မီးၶေႃႈၵႂၢမ်းလိင်ႉၸိူဝ်းၼႆႉ ၶဝ်ႈမႃးၼႂ်းၾူၼ်းၼႆ ယႃႇတဵၵ်းယႃႇႁဵတ်းၸွမ်း။ သင်ထၢင်ႇထိူမ်ဝႃႈ မၢႆၾူၼ်းၼႆႉ ပႅၵ်ႇလၢၵ်ႇဝႆႉၼႆ ယႃႇပေႁပ်ႉ ယႃႇပေဢုပ်ႇၸွမ်းလႃးလႃး။ သင်ၺႃးလွၵ်ႇလႅၼ်ဢဝ်ငိုၼ်းၵႂႃႇၼႆ ၼႅတ်ႈတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈၵမ်းလဵဝ်။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယွၼ်ႉဢၢႆမဵၼ် ဢၼ်လုၵ်ႉတီႈႁူင်းႁုင်ၾႆးၶွမ်ႇပၼီႇၶႄႇ ႁိမ်းဝၢၼ်ႈလွႆသႅင် ဢိူင်ႇဝၢၼ်ႈပၢတ်ႇ ဝဵင်းၵႃလိ ၸႄႈဝဵင်းၵုၼ်ႁဵင်ၼႆႉသေ ႁဵတ်းႁႂ်ႈၵူၼ်းပိုၼ်ႉတီႈဝၢၼ်ႈလွႆသႅင် ထူပ်းၽေးလူမ်းဝူၺ်ႇႁၢင်ႈမႃးၶၢဝ်းတၢင်းႁိုင်။ ယွၼ်ႉသဵဝ်ႈဢၢႆမဵၼ်ႁႅင်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈၶဝ် ထူၺ်ႈၸႂ်ယၢပ်ႇ မၢင်ၸိူဝ်းထိုင်တီႈၼွၼ်းဢမ်ႇလပ်းၼႆၶႃႈ။ ဢူဝ်း သဵဝ်ႈၾႆးၼႆႉ ပေႃးၼွၼ်းပေႃးဢမ်ႇလပ်းဝႃႈ မၢင်ၵေႃႉၼႆႉ။ မၼ်းတုမ်ႉတိူဝ်ႉပႃးယူႇလူၺ်ႈ ယဝ်ႉၵေႃႈ မၼ်းတိူဝ်ႉၼမ်ၼႃႇလူင်ၼၼ်ႉ ၵႄႈဝႃႈ ၵူၼ်းလွႆၶဝ်ၼႆႉ ၶဝ်တေယိုၼ်ႉႁႂ်ႈယူႇႁဵတ်းဢီႈသင် ပီၼႆႉဢႃႈ လူဝ်ႇယိုၼ်ႉသဵဝ်ႈၼႆႉ ပေႁဵတ်းၸႂ် ၵႄႈဝႃႈ တင်းပီယဝ်ႉၼႆႉ သဵဝ်ႈႁႅင်းဝႃႈႁႅင်းၼႆႉ မိူၼ်သဵဝ်ႈပိူၼ်ႈၸုတ်ႇယၢမ်းၸိူင်ႉၼႆ ၵေႃႈပူႇမႃးၼႆဝႃႈၼႆ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ပိၵ်ႉၶူႈလင်ၶဝ်ဝႃႈ သဵဝ်ႈၽွႆႉ သဵဝ်ႈၽွႆႉ ၵူၼ်းထဝ်ႈၶဝ်ၸိူင်ႉၼႆၵေႃႈ ၸႂ် မၼ်းယူႇယၢပ်ႇၼႃႇ ၵေႃႈသဵဝ်ႈၽွႆႉၼႆႉ တေႁဵတ်းၵေႃႈ မူႇပိူၼ်ႈၼမ်ႁတ်းတတၢင်ႇၵေႃႈဝႃႈ ၵူၼ်းတၢင်ႇမၼ်းၼႆႉ သမ်ႉပဵၼ်ၶႄႇၶဝ်လၢႆလၢႆ မိူဝ်ႈတၢင်ႇ ၵဵဝ်ႇလူၺ်ႈလွင်ႈၵၢၼ်ႁုင်ၾႆးတီႈဝၢၼ်ႈလွႆသႅင်ၼႆႉသေ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈဢွၼ်တၢင်းၵေႃႈ ယၢမ်ႈမီးၵၢၼ်ႁုင်ၾႆးမႃးသေ လႆႈၵိုတ်းယင်ႉၵႂႃႇၶၢဝ်းတၢင်း 3 ပီ။ ဝၢႆးၼႆႉတႄႇႁုင်မႃးၶိုၼ်း ယၢမ်းလဵဝ်သမ်ႉ ယွၼ်ႉၸႂ်ႉထၢၼ်ႇႁိၼ်ႁုင်လႄႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းဝၢၼ်ႈၸွမ်းမူႇဝၢၼ်ႈၸိူဝ်းၼႆႉၼႆၶႃႈ။ ၶဝ်ၸႂ်ႉမၢၵ်ႇႁိၼ်ၼႃႇ ၶဝ်ၵေႃႈတၢင်ႇတၢင်းမိူင်းၸၢင်မႃး ၼၼ်ႉႁၼ်ၵႃးလူင်ၶဝ်တၢင်ႇၶိုၼ်ႈမႃးၼႆ ၶဝ်ဝႃႈပိုတ်ႇမႂ်ႇမွၵ်ႈပီပၢႆယဝ်ႉ 2 ပီ ႁႂ်ႈၶိုၼ်းႁုင်ၶိုၼ်းၼႆၵေႃႈ ၼႆႁၢမ်ႈၵျၢမ်းၼၼ်ႉၼႃႇ ၽႆးၵၼ်းမဵၼ် ပေႃးဢၼ်ၼၼ်ႉၼႆ ဢလူဝ်ႇၵၼ်းၼႆ ဢွၵ်ႇမႃးၼႃႇ မၼ်းၼမ် ၵူၼ်းဝၢၼ်ႈၶဝ်သမ်ႉၸႂ်ႉလႆႈၵိၼ်ယွၼ်ႉၶဝ်ယၢင်ႇၼၼ်ႉၼႃႇ ၶႄႇၶဝ်ဝႃႈ ၶဝ်လဵင်ႉၶဝ်ၼႂ်းဝဵင်းၵေႃႈ ၶိုၼ်းမႃးႁဵတ်းၼၼ်ႉ ၶဝ်ႁဵတ်းပၼ်ယၢင်ႇၼႆဝႃႈ ပေႃးၶဝ်ႁဵတ်းပၼ်ဢဝ် ၶဝ်ၵိၼ်ငိုၼ်းပိူၼ်ႈတီႈတႄႉ ၶဝ်ႁႂ်ႈလၢႆးငိုၼ်းၵေႃႈယဝ်ႉ တႄႇဝႃႈ ၶဝ်သမ်ႉမႃးႁဵတ်းႁူင်းၵၢၼ်ၶွမ်ႇပၼီႇ ႁႂ်ႈမၼ်းၸမ်ဝၢၼ်ႈ မၼ်းတေတိူဝ်ႉထိူဝ်ႉၵူၼ်းဝၢၼ်ႈ ၶုၼ်တၢင်းၼႆႉတႄႉ လႅဝ်ပေၸႂ်ပေၶေႃး ၵႃးလူင်ၶဝ်ၼႆႉ ႁႂ်ႈပၼ်ၼႆ တႃႇတေၶဝ်ႈၼႂ်းဝၢၼ်ႈၼၼ်ႉၼႃႇ။ ယွၼ်ႉဢၢႆၵၼ်းဢၼ်လုၵ်ႉတီႈႁူင်းႁုင်ၾႆးၼႆႉ မဵၼ်ႁႅင်းၼႃႇလႄႈ ၵူၼ်းဝၢၼ်ႈၶဝ်ဢွၼ်တိုၼ်ႇသၢၼ်ႁႅင်း ၵမ်ႈၽွင်ႈထၢႆႇႁၢင်ႈတၢင်ႇၼိူဝ်သူဝ်ႇသျႄႇမီႇတီႇယႃႇ မၢင်ၸိူဝ်းၵေႃႈတၢင်ႇလိၵ်ႈယိုၼ်ႈထိုင်တီႈၽူႈယႂ်ႇၵူၼ်းလူင်။ ယူႇတီႈၵူၼ်းဝၢၼ်ႈၶဝ်တႄႉ ယွၼ်ႉမၼ်းတုမ်ႉတိူဝ်ႉတေႃႇပၢႆးယူႇလီႁႅင်းလႄႈ ၶႂ်ႈတုၵ်းယွၼ်းႁႂ်ႈၵိုတ်းလိုဝ်ႈၵၢၼ်ႁုင်ၾႆး ဢမ်ႇၼၼ်ၵေႃႈ ႁႂ်ႈၵႂႃႇႁုင်တီႈၵႆဝၢၼ်ႈ ၵႆၵၼ်တင်းဢွင်ႈတီႈၵူၼ်းဝၢၼ်ႈယူႇသဝ်းၼႆၶႃႈ။ ၶဝ်ပိၵ်ႉၵႂႃႇယဝ်ႉ သွင်ၽူႈၼႆႉ ၶဝ်ဝႃႈဢၢႆႁႅင်းလႄႈ ၶဝ်လိူဝ်တႃႇၼိုင်ႈၽူႈၵူၺ်း ၵႃႈၵေႃႈဢမ်ႇယၢမ်ႈလႆႈၵႃႈႁၼ်ၼႆပွၵ်ႈ။ ၸိူင်ႉၼႆၼႆႉ မၼ်းပဵၼ်ယေႃးၵႃႇတႃႇၵူၼ်းဝၢၼ်ႈၶဝ် ၶဝ်ဝႃႈ ပေႃးမၼ်းတေတိူဝ်ႉၶိုၵ်ႉတႃႇၵူၼ်းတင်းဝၢၼ်ႈတင်းမိူင်းၼႆႉ တီႈၼႆႈႁဝ်းၵေႃႈႁႂ်ႈၶဝ်ႁဵတ်းၵႆၵႆ တီႈဢမ်ႇထိုင်တီႈၵူၼ်းၼႆႉၼႃႇၼေႃႈ။ ၶႃႈတေၶႂ်ႈတုၵ်းယွၼ်းဝႃႈ ဢၢႆမၼ်းမဵၼ် သင်ၸိူဝ်ႉဝႃႈပဵၼ်လႆႈၼႆၵေႃႈ ပေႃးဝႃႈမၼ်းမႃးတိူဝ်ႉပၢႆးယူႇလီႁဝ်းသင် ႁဵတ်းၸိူင်ႉႁိုဝ်ၵေႃႈလႆႈ ယႃႇပေႁႂ်ႈဢၢႆၽွႆႈမႃးတိူဝ်ႉၵူၼ်းဝၢၼ်ႈၵူၼ်းမိူင်း ယႃႇပေႁႂ်ႈတၢင်းလႅဝ်ဢမ်ႇမဵၼ်ၼႆႉလီၵႂႃႇၼေႃႈ။ ၵူၼ်းဝၢၼ်ႈၼွၵ်ႈဝၢၼ်ႈၼႃးၵေႃႈလႆႈၼေႃႈ ပေႃးပိူၼ်ႈပဵၼ်မႃး ပိူၼ်ႈသမ်ႉမီးမေႃမီးယၢင်ႇၼႆၼေႃႈလွႆး တႄႉတႄႉၼႆႉ ၶႂ်ႈႁႂ်ႈဝၢၼ်ႈႁဝ်းၼႆႉ ယူႇလီၵတ်းယဵၼ်ၼႃႇ။ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ ႁူင်းႁုင်ၾႆးၼႆႉ တႄႇမႃးၽွင်းပီ 2012 ၼၼ်ႉသေ ႁိုင်ၶၢဝ်းတၢင်းၸမ် 10 ပီယဝ်ႉ လႆႈၵိုတ်းယင်ႉၵႂႃႇၸူဝ်ႈၵႅပ်ႉ။ ဝၢႆးၼၼ်ႉ ၶွမ်ႇပၼီႇၶႄႇ သိုပ်ႇမႃးႁဵတ်းၶိုၼ်း။ ယၢမ်းလဵဝ် ၵဵဝ်ႇၵပ်းလူၺ်ႈသဵဝ်ႈဢၢႆမဵၼ် ဢၼ်လုၵ်ႉမႃးတီႈႁူင်းၾႆးၼႆႉသေ ယူႇတီႈၶွမ်ႇပၼီႇၵူၼ်းဝၢၼ်ႈလွႆသႅင်ၶဝ် လႆႈႁူမ်ႈၵၼ်တုၵ်းယွၼ်းယိုၼ်ႈလိၵ်ႈထိုင် ၽူႈမီးပုၼ်ႈၽွၼ်းၶဝ် ႁႂ်ႈႁၼ်ထိုင်ၵၢင်ၸႂ်ၵူၼ်းမိူင်းသေ တိုၵ်းဢိုတ်းႁူင်းႁုင်ၾႆးႁိမ်းမူႇဝၢၼ်ႈၼႆႉဝႆႉ။ ဝၢၼ်ႈလွႆသႅင်ၼႆႉ ၸၢဝ်းတဢၢင်းယူႇသဝ်းဝႆႉပဵၼ်ပိူင်လူင်သေ ပဵၼ်ပိုၼ်ႉတီႈသိုၵ်းၵူၼ်းမိူင်းလႄႈ ၸုမ်းသိုၵ်းမၢၼ်ႈတူင်ႉၼိုင်ဝႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။